ၶၢဝ်ႇ ပေႃႈလဵင်ႉထႆး ႁဵတ်းႁိူၼ်းပၼ်လုၵ်ႈလဵင်ႉ ဢၼ်ၶတ်းၸႂ်ႁဵတ်းၵၢၼ်။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ်တင်းသဵင်ႈၶႃႈ။ ယူႇလီၵိၼ်ဝၢၼ်ၵၼ်ယူႇၶႃႈၼေႃႈ။ ၶႃႈႁဝ်းပဵၼ် ယီႈၾၢင်ၶမ်း ဢၢၼ်ႇၶၢဝ်ႇၶႃႈဢေႃႈ။ တီႈမိူင်းထႆး မီးႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်ၵေႃႉၼိုင်ႈ ၸိုဝ်ႈႁွင်ႉၼၢင်းၾူၼ် ဢၼ်မႃးႁဵတ်းၵၢၼ်မႄႈဝၢၼ်ႈပိူၼ်ႈ ၶၢဝ်းတၢင်း 10 ပီ မီးလွင်ႈၶတ်းၸႂ်ၵႆႉႁဵတ်းၵၢၼ်သိုဝ်ႈယူဝ်းလႄႈ ပေႃႈလဵင်ႉၸင်ႇႁဵတ်းႁိူၼ်းလင်မႂ်ႇသေ မွပ်ႈပၼ်သူးယူႇယဝ်ႉ။ ၶုၼ်ထီရၽူင်း ထဵၼ်ႇၽတ်ႉထၼႃႇၽူၼ်း ၽူႈပဵၼ်ပေႃႈလဵင်ႉၼၢႆးၸၢင်ႈ တႅမ်ႈတၢင်ႇၼိူဝ်ၾဵတ်ႉသ်ပုၵ်ႉသုၼ်ႇတူဝ်မၼ်းဝႃႈ ၾူၼ်မႃးႁဵတ်းၵၢၼ်တီႈၶဝ်လႆႈ 10 ပီယဝ်ႉ ႁူမ်ႈၸႃႉႁူမ်ႈၶီႈယူႇၸွမ်းၵၼ်မႃး။ ၽူဝ်မၼ်းၼၢင်းၼႆႉ ႁဵတ်းၵၢၼ်ၵေႃႇသၢင်ႈ ႁွင်ႈႁိူၼ်းဢၼ်ၶဝ်ယူႇၵေႃႈ ပဵၼ်တီႈၵူၼ်းႁဵတ်းၵၢၼ်ၶဝ်ယူႇသဝ်း မိူၼ်ၼင်ႇလႆႈႁၼ်။ တီႈၶဝ်ယူႇၼၼ်ႉ ယၢၼ်ၵႆၵၼ်တင်းတီႈႁဵတ်းၵၢၼ် မွၵ်ႈ 20 ၵီႇလူဝ်ႇမီႇတႃႇ။ မၼ်းၼၢင်းၼႆႉ ၼႂ်းၶၢဝ်းတၢင်း 10 ပီ မႃးထိုင်တီႈၵၢၼ် ၵၢင်ၼႂ် 8 မူင်းၶိုင်ႈတႃႇသေႇ ဢမ်ႇတွၼ်ႉမီးမိူဝ်ႈတူၵ်းလိုၼ်း လိူဝ်သေဝၼ်းလိုဝ်ႈၵၢၼ်လႄႈ ဝၼ်းဢမ်ႇယူႇလီ။ မၼ်းၼၢင်းသိူဝ်းၸႂ်ၼႂ်းၼႃႈၵၢၼ် မိူဝ်ႈလွမ်တူၺ်းၼႂ်းဝူင်းၵွင်ႈၸွၼ် CCTV လႆႈႁၼ်မၼ်းၼၢင်းႁွင်ႉၵႂၢမ်းသေ ႁဵတ်းၵၢၼ်ၼင်ႇသိူဝ်းၸႂ်။ ၶႃႈၼႆႉပဵၼ်ၵူၼ်းၶီႈလိုမ်း ၵႆႉဢဝ်ၶူဝ်းႁၢႆ။ မၼ်းၼၢင်းၶတ်းၸႂ်ၸွႆႈႁႃပၼ် တေႃႇပေႃးႁၼ်။ ၾူၼ်ပဵၼ်ၵူၼ်းႁူႉၵႃႈၶၼ်ၸဝ်ႈၵဝ်ႇ။ ၾူၼ်ဢမ်ႇယၢမ်ႈဝူၼ်ႉဝႃႈ မၼ်းပဵၼ်ၵူၼ်းၸႂ်ႉပိူၼ်ႈၵူၺ်း။ ၵၢၼ်မႄႈဝၢၼ်ႈၼႆႉ ဢမ်ႇႁၼ်မၼ်းၼၢင်းဝႃႈပဵၼ်ၵၢၼ်တူၵ်းတႅမ်ႇ။ ဢမ်ႇတွၼ်ႉၼႂ်းဝူတ်ႈၼႂ်းၵမ်ႇ ၾူၼ်ဢဝ်ၼႃႈၵၢၼ်ယုၵ်ႉယွင်ႈၵႃႈၶၼ်မၼ်းၼၢင်း။ ၵူၼ်းႁဵတ်းၵၢၼ်ၼႂ်းၶမ်ႇပၼီႇၶႃႈၼႆႉ ပေႃးမႃးတီႈႁိူၼ်းၼႆ ႁွမ်မိုဝ်းၼပ်ႉယမ်မၼ်းၼၢင်းၵူႈၵေႃႉ။ လုၵ်ႈၸၢႆးၶႃႈ ဢၼ်ၵႂႃႇႁဵၼ်းၼွၵ်ႈမိူင်းၵေႃႈ ပေႃးပွၵ်ႈမႃးႁိူၼ်း ႁွမ်မိုဝ်းတူင်ႉတၵ်ႉမႂ်ႇသုင်တေႃႇမၼ်းၼၢင်း။ ၶႃႈဢမ်ႇလႆႈလၢတ်ႈၽႂ်ႁႂ်ႈႁဵတ်းၸိူင်ႉၼႆ ၵူႈၵေႃႉႁဵတ်းႁင်းၶဝ်ၵူၺ်း။ တႃႇတေမွပ်ႈသူးပၼ်ၾူၼ် ဢၼ်ႁဵတ်းၵၢၼ်ပၼ်ၶၢဝ်းတၢင်း 10 ပီၼႆႉသေ မိူဝ်ႈပီၵၢႆ ၶႃႈဢၢင်ႈႁဵတ်းႁိူၼ်းဢွၼ်ႇပၼ်ၶဝ်လင်ၼိုင်ႈ။ ၶႃႈႁႂ်ႈၶဝ်လိူၵ်ႈဢဝ်တီႈလိၼ်လႄႈ မႅပ်ႇယၢင်ႇႁိူၼ်း။ ၵူၺ်းၵႃႈ ၶဝ်ဝႃႈၸိူင်ႉႁိုဝ်ၵေႃႈလႆႈ ပေႃးလႆႈယူႇၵေႃႈပေႃးယဝ်ႉၼႆလႄႈ ၶႃႈလႆႈလိူၵ်ႈတီႈလိၼ်ဢၼ်ၸမ်ဝတ်ႉၵျွင်းမုၼ်ၸဝ်ႈ။ ၵွပ်ႈဝႃႈ ၾူၼ်ပဵၼ်ၵူၼ်းသူင်မိုတ်ႈလွင်ႈလူႇလွင်ႈတၢၼ်း သမ်ႉၸမ်တီႈႁဵတ်းၵၢၼ်။ ၶႃႈဝႃႈႁင်းၾူၼ်ဝႃႈ ႁိူၼ်းလင်ၼႆႉပဵၼ်သူးဢၼ်လႆႈၶတ်းၸႂ်ႁဵတ်းၵၢၼ် ဢၼ်မီးလွင်ႈသိုဝ်ႈယူဝ်းလႄႈ မီးလွင်ႈယိူၼ်ႉၵၼ်ႈ မိူၼ်တင်းဢဝ်ၼမ်ႉႁိူဝ်ႇၼမ်ႉၶႆးလႅၵ်ႈမႃး ႁႂ်ႈလႆႈၸူမ်းၸႂ်သေၵမ်း။ မိူဝ်ႈလႂ်သေမဝ်ႇဝႃႈ ပေႃးႁဝ်းဝႆႉၵႃႈၶၼ်တူဝ်ၵဝ်ႇ ပိူၼ်ႈၵေႃႈတေဝႆႉၵႃႈၶၼ်ၼိူဝ်ႁဝ်း ၼပ်ႉယမ်ႁဝ်းၼႆယဝ်ႉ။ ႁိူၼ်းလင်ၼႆႉမီးတီႈလႂ် ၼႂ်းၶၢဝ်ႇဢမ်ႇလၢတ်ႈပႃးဝႆႉသေတႃႉ တူၺ်းၼႂ်းပရူဝ်ႇၾၢႆႇတႄႉၸိုင် ပေႃႈလဵင်ႉဢၢပ်ႈပဵၼ်ၸဝ်ႈၶွင်ၶမ်ႇပၼီႇႁဵတ်းဢွၵ်ႇယႃႈယႃ ဢၢပ်ႈတေယူႇၼႂ်းပွၵ်ႉႁူၺ်ႈသၢႆး ၸႄႈဝဵင်းမႄႈသလိမ်း ၸႄႈတွၼ်ႈၵဵင်းမႂ်ႇ။ ၼၢင်းၾူၼ်ၼႆႉၵေႃႈ ဢၢပ်ႈပဵၼ်ႁႅင်းၵၢၼ်တႆး။ ႁဝ်းၶႃႈၶွပ်ႈၸႂ်ထိုင် ၸဝ်ႈၶွင်ၶႅပ်းႁၢင်ႈလႄႈ ဝီႇတီႇဢူဝ်ႇသေဢမ်ႇၵႃး ၶွပ်ႈၸႂ်ထိုင်ပႃးပီႈၼွင်ႉၽူႈပၼ်ႁႅင်းတူၺ်းယဵမ်ႈၶၢဝ်ႇငၢဝ်းႁၢင်ႈသဵင်တႆးႁဝ်းၶဝ်တင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။